မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းႁွမ်ၶိူဝ်းလႅင်းၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈဢွၼ်ၵၼ် မႃးတိတ်းတၢမ်းတူၺ်း ၶၢဝ်ႇၵၢၼ်မိူင်းၼႆၶႃႈၼေႃႈ။ ပၢင်ၵုမ်ငမ်းယဵၼ် UPWC လႄႈ NCCT ၵမ်းထူၼ်ႈ 7 ဝၼ်းထူၼ်ႈ 8 တီႈ MPC ဝဵင်းလူင်တႃႈၵုင်ႈ ႁူမ်ႈလူင်းလၢႆးမိုဝ်း ႁဵတ်းလိၵ်ႈၶူင်မၢႆ ယုၵ်ႉယၢင်ႇ ၶေႃႈတူၵ်းလူင်း ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း NCA သေ ပိုၼ်ၽၢဝ်ႇမၵ်းမၼ်ႈ ၶေႃႈတူၵ်းလူင်း ငူပ်ႉငီႉ ႁူမ်ႈၶဵၼ်တႅမ်ႇ ယဝ်ႉတူဝ်ႈလီငၢမ်းၵႂႃႇ ဝႃႈၸိူင်ႉၼႆ။ ၼိုင်ႈ ပိူဝ်ႈတႃႇတေလႆႈ ပိူင်ယုၵ်ႉယၢင်ႇ လိၵ်ႈၶူင်မၢႆ လွင်ႈတူၵ်းလူင်း ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်းၼၼ်ႉ ၸွမ်းၼင်ႇၼႂ်းၶေႃႇမတီႇ ငဝ်ႈငုၼ်းလွင်ႈငမ်းယဵၼ် ၸိုင်ႈမိူင်းႁူမ်ႈတုမ် UPCC ပၼ်ပုၼ်ႈၽွၼ်း ၸုမ်းၵေႃႇသၢင်ႈလွင်ႈငမ်းယဵၼ် မိူင်းႁူမ်ႈတုမ် UPWC လႄႈ ဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸတ်းပၢင်ၵုမ်လူင် ၺီႇလႃႇၶၢမ်ႇ တီႈဝဵင်းလူင်လၢႆႇၸႃႇသေ ၶွတ်ႇၽွတ်ႈၶိုၼ်ႈမႃး ၸုမ်းဢုပ်ႇဢူဝ်းၵၢၼ်ၵိုတ်းယိုဝ်းပတ်းပိုၼ်ႉ NCCT ၼၼ်ႉ လႆႈဢုပ်ႇဢူဝ်းငူပ်ႉငီႉၵၼ်ၵႂႃႇ။ သွင် ပိူဝ်ႈတႃႇတေလႆႈ ပိူင်ယုၵ်ႉယၢင်ႇ ၶေႃႈတူၵ်းလူင်း ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်းၼၼ်ႉ UPWC လႄႈ NCCT လႆႈႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၵၼ် တီႈဝဵင်းလူင်မိတ်ႉၸီးၼႃး မိူဝ်ႈပူၼ်ႉမႃး ဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ ပီ 2013 ပဵၼ်ပွၵ်ႈၵမ်းဢွၼ်တၢင်းသုတ်း ၵမ်းထူၼ်ႈၼိုင်ႈ။ ဝၢႆးၼၼ်ႉ လႆႈႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၵၼ်ထႅင်ႈ တီႈၼႂ်းမိူင်းၼွၵ်ႈမိူင်း ဢၼ်ဢမ်ႇၶဝ်ႈတၢင်းၵၢၼ်ၵေႃႈ မီးယူႇ 22 ပွၵ်ႈ၊ ဢၼ်ၶဝ်ႈတၢင်းၵၢၼ်ၵေႃႈ မီးၸဵတ်းပွၵ်ႈသေယဝ်ႉ မိူဝ်ႈပူၼ်ႉမႃး ဝၼ်းထီႉ 31 လိူၼ်မၢတ်ႉၶျ် ပီ 2015 ၼၼ်ႉၼႆၵေႃႈ သွင်ၽၢႆႇ လႆႈမီးၶေႃႈတူၵ်းလူင်း ႁူမ်ႈၶဵၼ်တႅမ်ႇ လိၵ်ႈၶူင်မၢႆ ယုၵ်ႉယၢင်ႇၵႂႃႇ လႆႈယဝ်ႉ ဝႃႈၸိူင်ႉၼႆ။ သၢမ် ၼင်ႇႁိုဝ်တေလႆႈ ၶေႃႈမၵ်းမၼ်ႈၼၼ်ႉ တေဢဝ်ၶေႃႈတူၵ်းလူင်း ပိူင်ယုၵ်ႉယၢင်ႇ ၼႂ်းၵႄႈ UPWC လႄႈ NCCT ၼၼ်ႉ တၢင်ႇထိုင်တီႈ ၶေႃႇမတီႇငဝ်ႈငုၼ်း လွင်ႈငမ်းယဵၼ် ၸိုင်ႈမိူင်းႁူမ်ႈတုမ် UPCC လႄႈ ၸုမ်းၽူႈဢွၼ်ႁူဝ် ၸွမ်ၸိၵ်း ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵႂႃႇ။ သီႇ ဝၢႆးလႆႈၶေႃႈမၵ်းမၼ်ႈ တီႈၶေႃႇမတီႇငဝ်ႈငုၼ်း လွင်ႈငမ်းယဵၼ် ၸိုင်ႈမိူင်းႁူမ်ႈတုမ် UPCC လႄႈ ၸုမ်းၽူႈဢွၼ်ႁူဝ် ၸွမ်ၸိၵ်း ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းယဝ်ႉၼၼ်ႉ တူဝ်တႅၼ်းသွင်ၽၢႆႇ တေၶိုၼ်းလူင်းလၢႆးမိုဝ်း ႁဵတ်းလိၵ်ႈၶူင်မၢႆ ၶေႃႈတူၵ်းလူင်း ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း NCA ၵႂႃႇ။ ႁႃႈ လိၵ်ႈၶူင်မၢႆ ယုၵ်ႉယၢင်ႇ ၶေႃႈတူၵ်းလူင်း ၸိူဝ်းလႆႈမႃး ၼႂ်းပၢင်ဢုပ်ႇဢူဝ်း ၵမ်းထူၼ်ႈၸဵတ်းၼၼ်ႉ တေသႂ်ႇပႃးၸွမ်း ၼႂ်းတွၼ်ႈၵႃႉၼၼ်ႉသေ ၶေႃႈတႅပ်းတတ်း ၸိူဝ်းတေလႆႈသိုပ်ႇႁဵတ်းသၢင်ႈ ၸိူဝ်းၼၼ်ႉ သမ်ႉတေသႂ်ႇပႃး ၼႂ်းတွၼ်ႈၶႃႉ ၸိူဝ်းၼၼ်ႉသေ တၢင်ႇၼႄဝႆႉယူႇ။ ႁူၵ်း ၸုမ်းၵေႃႇသၢင်ႈလွင်ႈငမ်းယဵၼ် မိူင်းႁူမ်ႈတုမ် UPWC လႄႈ ၸုမ်းဢုပ်ႇဢူဝ်းၵၢၼ်ၵိုတ်းယိုဝ်းပတ်းပိုၼ်ႉ NCCT ပိုၼ်ၽၢဝ်ႇမၵ်းမၼ်ႈ ၶေႃႈတူၵ်းလူင်း ငူပ်ႉငီႉ ႁူမ်ႈၶဵၼ်တႅမ်ႇ လိၵ်ႈၶူင်မၢႆ ယုၵ်ႉယၢင်ႇ ၶေႃႈတူၵ်းလူင်း ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း NCA ယဝ်ႉတူဝ်ႈၵႂႃႇ။ ၼႂ်းပၢင်ဢုပ်ႇဢူဝ်း ၵမ်းထူၼ်ႈၸဵတ်း တီႈသုၼ်ၵၢင်ငမ်းယဵၼ် မိူင်းမၢၼ်ႈ MPC ဝဵင်းလူင်တႃႈၵုင်ႈ မိူဝ်ႈပူၼ်ႉမႃး ဝၼ်းထီႉ 31 လိူၼ်မၢတ်ႉၶျ် ပီ 2015 ဝၼ်းဢင်းၵၢၼ်း ဝႃႈၸိူင်ႉၼႆ။ ၼႂ်းပိူင်ယုၵ်ႉယၢင်ႇ ၵၢၼ်ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း NCA ဢၼ်သွင်ၽၢႆႇ ဢုပ်ႇဢူဝ်းၵၼ်ၼၼ်ႉ တင်းသဵင်ႈမီး ၸဵတ်းတွၼ်ႈ 33 ၵၼ်လႄႈ ၵၼ်ဢွၼ်ႇ 86 ၵၼ် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇတူၺ်းထႅင်ႈ ၶေႃႈပိုၼ်ၽၢဝ်ႇ UPWC လႄႈ NCCT မိူဝ်ႈဝၼ်းထီႉ 31 လိူၼ်မၢတ်ႉၶျ် ပီ 2015 ၼႆၶႃႈ။ ၼိုင်ႈ ပိူဝ်ႈတႃႇတေလႆႈ လိၵ်ႈၶူင်မၢႆ ၶေႃႈတူၵ်းလူင်း ၵၢၼ်ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း NCA ယုၵ်ႉယၢင်ႇၼၼ်ႉ ၸုမ်းၵေႃႇသၢင်ႈလွင်ႈငမ်းယဵၼ် မိူင်းႁူမ်ႈတုမ် UPWC ၸုမ်းဢုပ်ႇဢူဝ်းၵၢၼ်ၵိုတ်းယိုဝ်းပတ်းပိုၼ်ႉ NCCT သွင်ၽၢႆႇလႆႈႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၵၼ် ၵမ်းထူၼ်ႈၸဵတ်း တီႈသုၼ်ၵၢင်ငမ်းယဵၼ် မိူင်းမၢၼ်ႈ MPC တီႈဝဵင်းလူင်တႃႈၵုင်ႈ မိူဝ်ႈပူၼ်ႉမႃး ဝၼ်းထီႉ 22 ထိုင် 27 လိူၼ်မၢတ်ႉၶျ် ပီ 2015 သေယဝ်ႉ ထိုင်မႃးၼႂ်းဝၼ်းထီႉ 30 31 လိူၼ်မၢတ်ႉၶျ် ပီ 2015 ၼႆႉၵေႃႈ သိုပ်ႇဢုပ်ႇဢူဝ်းငူပ်ႉငီႉၵၼ်ၵႂႃႇထႅင်ႈ။ သွင် မိူဝ်ႈၼႂ်းပၢင်ၵုမ်ဢုပ်ႇဢူဝ်း ၵမ်းထူၼ်ႈၸဵတ်း ၸုမ်းၵေႃႇသၢင်ႈလွင်ႈငမ်းယဵၼ် မိူင်းႁူမ်ႈတုမ် UPWC လႄႈ ၸုမ်းဢုပ်ႇဢူဝ်းၵၢၼ်ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း NCCT မိူဝ်ႈပူၼ်ႉမႃး ဝၼ်းထီႉ 31 လိူၼ်မၢတ်ႉၶျ် ပီ 2015 ၼၼ်ႉ ယဝ်ႉတူဝ်ႈလီငၢမ်းၵႂႃႇ။ သွင်ၽၢႆႇလႆႈတူၵ်းလူင်းလႆႈၸႂ်ၵၼ် ဢၼ်ပဵၼ်လိၵ်ႈၶူင်မၢႆ ၶေႃႈတူၵ်းလူင်းယုၵ်ႉယၢင်ႇ ဢၼ်ပႃးၸဵတ်းတွၼ်ႈ 33 ၵၼ်ၼၼ်ႉၵႂႃႇ။ သၢမ် လိၵ်ႈၶူင်မၢႆ ၶေႃႈတူၵ်းလူင်းယုၵ်ႉယၢင်ႇ ဢၼ်လႆႈမႃးၼႂ်းပၢင်ဢုပ်ႇဢူဝ်းၼၼ်ႉ ၸုမ်းၵေႃႇသၢင်ႈလွင်ႈငမ်းယဵၼ် မိူင်းႁူမ်ႈတုမ် UPWC ၸုမ်းဢုပ်ႇဢူဝ်းၵၢၼ်ၵိုတ်းယိုဝ်းပတ်းပိုၼ်ႉ NCCT တေၶိုၼ်းတၢင်ႇထိုင် ၼင်ႇႁိုဝ်တေလႆႈၶေႃႈမၵ်းမၼ်ႈ တီႈၶေႃႇမတီႇငဝ်ႈငုၼ်းလွင်ႈငမ်းယဵၼ် ၸိုင်ႈမိူင်းႁူမ်ႈတုမ် UPCC လႄႈ ၸုမ်းၽူႈဢွၼ်ႁူဝ် ၸွမ်ၸိၵ်း ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵႂႃႇ။ သီႇ ဝၢႆးလႆႈၶေႃႈမၵ်းမၼ်ႈယဝ်ႉသေ ၼင်ႇႁိုဝ် တေပဵၼ်တၢင်းၵၢၼ်ၼၼ်ႉ သွင်ၽၢႆႇတေၶိုၼ်းသိုပ်ႇဢုပ်ႇဢူဝ်း ငူပ်ႉငီႉမၵ်းမၼ်ႈဢွင်ႈတီႈ ၶၢဝ်းယၢမ်း ဝၼ်းလႄႈ ၸိုဝ်ႈသဵင်ၵူၼ်း တႃႇတေၶဝ်ႈႁူမ်ႈလူင်းလၢႆးမိုဝ်း ႁဵတ်းသၢင်ႈလိၵ်ႈႁူမ်ႈမၢႆ ၶေႃႈတူၵ်းလူင်းၵၢၼ်ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း NCA ၵႂႃႇ။ ႁႃႈ ၼင်ႇႁိုဝ်တေၵေႃႇသၢင်ႈလႆႈလွင်ႈငမ်းယဵၼ် ဢၼ်ၶိုင်ၶမ်ႉလႆႈၶၢဝ်းယၢဝ်းလႄႈ ငၢမ်ႇမႅၼ်ႈၸွမ်းၵၢင်ၸႂ်ၵူၼ်းမိူင်း တင်းၸိုင်ႈမိူင်းသေ ပိူဝ်ႈတႃႇတေၸတ်းလႆႈပၢင်ဢုပ်ႇဢူဝ်းၵၢၼ်မိူင်းၵၼ်ၵႂႃႇၼႃႈၼၼ်ႉ သွင်ၽၢႆႇ တေသိုပ်ႇၶတ်းၸႂ်ပွင်သၢင်ႈၵႂႃႇယူႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶႃႈတေမႃးသိုပ်ႇလူဢၢၼ်ႇၼႄ ၶေႃႈတႅပ်းတတ်းပၢင်ၵုမ် UPWC လႄႈ NCCT ၵႂႃႇ။ ၸုမ်းၵေႃႇသၢင်ႈလွင်ႈငမ်းယဵၼ်မိူင်းႁူမ်ႈတုမ် UPWC၊ ၸုမ်းဢုပ်ႇဢူဝ်းၵၢၼ်ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း NCCT ပိုၼ်ၽၢဝ်ႇဢွၵ်ႇၶေႃႈတႅပ်းတတ်း ပၢင်ၵုမ်လႄႈ ၵဵဝ်ႇၵပ်းလူၺ်ႈလွင်ႈလူတ်းယွမ်းပၼ်ႁႃ ၼႂ်းၵႄႈၵၢင်သွင်ၽၢႆႇၵႂႃႇ ဝၢႆးပၢင်ၵုမ် NCA ၵမ်းထူၼ်ႈ 7 ဢၼ်ၸတ်းႁဵတ်းတီႈ သုၼ်ၵၢင်ငမ်းယဵၼ်မိူင်းႁူမ်ႈတုမ် MPC တီႈဝဵင်းလူင်တႃႈၵုင်ႈ ယဝ်ႉတူဝ်ႈၵႂႃႇ မိူဝ်ႈပူၼ်ႉမႃး ဝၼ်းထီႉ 31 လိူၼ်မၢတ်ႉၶျ် ပီ 2015 ၼႂ်းဝၼ်းဢင်းၵၢၼ်း။ ၼိုင်ႈ ၽွင်းတိုၵ်ႉႁူမ်ႈႁွမ်းၵၼ်သေ ပွင်သၢင်ႈ ပိူဝ်ႈတႃႇတေၶဵၼ်တႅမ်ႈလႆႈ လိၵ်ႈႁူမ်ႈမၢႆ ၶေႃႈတူၵ်းလူင်း ၵၢၼ်ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်းယူႇၼၼ်ႉ မၢင်ဢွင်ႈတီႈၵေႃႈ တိုၵ်ႉမီးပၢင်တိုၵ်းၵိူတ်ႇၶိုၼ်ႈဝႆႉယူႇ။ ပၼ်ႁႃပိူင်ပဵၼ်ၼၼ်ႉ ပႅၵ်ႉသမ်ႉဝႃႈ ၸၢင်ႈမီးလႆႈငဝ်ႈငႃႇလွင်ႈတၢင်း သေၸိူဝ်ႉသေပိူင်ၵေႃႈယႃႇ ၽၢႆႇလႂ်တူၵ်းသုမ်းမႃးၵေႃႈယဝ်ႉ ႁဝ်းၶႃႈတိုၼ်းႁပ်ႉၶၢမ်ႇဝႃႈ ပဵၼ်လွင်ႈတူၵ်းသုမ်းၸိုင်ႈမိူင်းယဝ်ႉ ဝႃႈၸိူင်ႉၼႆ။ သွင် ၸူဝ်ႈၶၢဝ်းၽွင်းတိုၵ်ႉႁဵၼ်းပွင်ပၢင်ဢုပ်ႇဢူဝ်းငမ်းယဵၼ်လႄႈ ၽွင်းတိုၵ်ႉၽေႃႇၼမ်ႉၼႄတူဝ်ၵၢၼ်ငၢၼ်းယူႇၼၼ်ႉ ၼင်ႇႁိုဝ်ပေႃးတေဢမ်ႇၵိူတ်ႇၶိုၼ်ႈပဵၼ်မႃးထႅင်ႈ လွင်ႈတိုၵ်းယိုဝ်းၵၼ် ဢၼ်ၸၢင်ႈတုမ်ႉတိူဝ်ႉၵၢၼ်ငမ်းယဵၼ်ၸိူဝ်းၼၼ်ႉ သွင်ၽၢႆႇတေႁူမ်ႈႁွမ်းၵၼ်ပွင်သၢင်ႈၵႂႃႇလႄႈ ၸင်ႇလႆႈဢွၵ်ႇၶေႃႈတႅပ်းတတ်းပိုၼ်ၽၢဝ်ႇမႃးၸိူင်ႉၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်း တိတ်းတၢမ်းၶၢဝ်ႇငၢဝ်းတႆးလွႆးလႄႈ ႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ၶၢဝ်ႇႁွမ်ၶိူဝ်းလႅင်း တေယွၼ်းၵိုတ်းလိုဝ်ႈယင်ႉဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႆၶႃႈ။ မႂ်ႇသုင်ၶႃႈ။